မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇလၢႆလၢႆတွၼ်ႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉမၼ်း လွင်ႈၵုၼ်ႇၵႃႉတၢင်းၶၢႆ လႄႈၸိူဝ်းၼႆႉၶႃႈၼေႃႈ တေမႃးပိုၼ်ၽႄႈ။ လိူဝ်သေၼၼ်ႉၶႃႈ မီးၶၢဝ်ႇငၢဝ်းလၢၵ်ႇလၢႆးဢၼ်ၼိုင်ႈၼႃႇ မီးၵူၼ်းၵေႃႉၼိုင်ႈ လုၵ်ႉတီႈတၢင်းၾင်ႇမိူင်းႁူမ်ႈတုမ်သေၵေႃႈ မႃးသိုဝ်ႉၼမ်ႉမၼ်းၶႃႈ။ ၵူၺ်းၵႃႈဝႃႈ လွၵ်းလၢႆးမၼ်းသမ်ႉလၢၵ်ႇလၢႆးဝႆႉလႄႈ လိုၼ်းသုတ်းၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ယူႇတီႈၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈဢွၵ်ႇၶေႃႈသင်ႇ ပတ်းပိုၼ်ႉတူဝ်ႈမိူင်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ ပိူဝ်ႈတႃႇႁပ်ႉမိုဝ်း လွင်ႈငဝ်းလၢႆးဢမ်ႇၼိမ်သဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 11 မူင်း ၸွမ်ၽွင်းလူင်မိူင်းထႆးၶႃႈ လႆႈသင်ႇၵၢၼ်ႁႂ်ႈ ၽူႈမီးပုၼ်ႈၽွၼ်းၶဝ် ၵူႈႁွင်ႈၵၢၼ်တီႈဢၼ်ၵဵဝ်ႇၶွင်ႈ ႁၢင်ႈႁႅၼ်း ပိူဝ်ႈတႃႇႁပ်ႉမိုဝ်းၽွၼ်းတုမ်ႉယွၼ်ႈ ဢၼ်တီႈတေၸၢင်ႈပဵၼ် ဢၼ်ၸၢင်ႈတိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်းၼိမ်သဝ်း လႄႈ လွင်ႈလွတ်ႈၽေးၵူၼ်းဝၢၼ်ႈၵူၼ်းမိူင်း ယွၼ်ႉၵွပ်ႈပိူဝ်ႈဝႃႈ သၢႆငၢႆငဝ်းလၢႆးပၼ်ႁႃပတိၶၢတ်ႈ ဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လႆႈသင်ႇၵၢၼ်ၵႂႃႇတီႈၽူႈၵွၼ်းၸႄႈတွၼ်ႈ ၵူႈၸႄႈတွၼ်ႈၶႃႈ ႁႂ်ႈတိုဝ်းၵမ်ႁဵတ်းၸွမ်းသၢမ်တွၼ်ႈၼႆႉၼႆဢေႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈၽူႈမီးပုၼ်ႈၽွၼ်းႁွင်ႈၵၢၼ်တီႈဢၼ်ၵဵဝ်ႇၶွင်ႈၼႆႉၼႃႇ လူင်းပိုၼ်ႉတီႈၶႃႈ ၵႂႃႇလွမ်ၵႂႃႇတူၺ်းဝႃႈ သႅင်ႇလၢၼ်ႉတီႈလႂ် ၸွင်ႇၶိုၼ်ႈၵႃႈ ၵုၼ်ႇၵႃႉတၢင်းၶၢႆႁိုဝ် ပိူဝ်ႈတႃႇႁႄႉၵင်ႈ လွင်ႈၸဝ်ႈသႅင်ႇၶဝ် ဢဝ်တိုဝ်ႉတၢင်းၼႆႉသေၵေႃႈ လွမ်ၶိုၼ်ႈၵႃႈၶၼ် ၵုၼ်ႇၵႃႉတၢင်းၶၢႆ ပေႃးယဝ်ႉၵေႃႈ ၵဵပ်းႁွမ်ပႅင်းဝႆႉ ၵုၼ်ႇၵႃႉတၢင်းၶၢႆ ဝႃႈၸိူဝ်းၼႆႉၼႆၶႃႈ။ ၶေႃႈထီႉသွင်ၼႆႉၵေႃႈ ပၼ်တၢင်းႁူႉၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈဝႃႈ ယႃႇပေတူၵ်းဢူၵ်းတူၵ်းၸႂ် ယႃႇပေတိုၼ်ႇႁႅင်းၼႃႇဢႃးလႃး ယွၼ်ႉၵွပ်ႈပိူဝ်ႈဝႃႈ ၵုၼ်ႇၵႃႉတၢင်းၶၢႆၼႆႉ မၼ်းမီးၵုမ်ႇထူၼ်ႈပဵင်းပေႃးယူႇၼႆဢေႃႈ။ ၶေႃႈထီႉသၢမ်ၶႃႈ ႁႂ်ႈပၵ်းတႃလုမ်းလႃးတူၺ်း လွင်ႈႁဵတ်းတၢင်းသၢင်ႈ ၼႃႈၵၢၼ်တၢင်းငၢၼ်းၶွင်ၶၢပ်ႈၵၢၼ်ၶူၼ်ၼႂ်းၸႄႈတွၼ်ႈလႄႈၸႄႈတွၼ်ႈၼၼ်ႉၼႆၶႃႈၼေႃႈ။ ၸွမ်းၼင်ႇပိူင်ၵၢၼ်ၶွင်လူင်ပွင်ၸိုင်ႈ မီးဝႆႉၼၼ်ႉ ၸိူင်ႉၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ ယွၼ်းပၼ်ၾၢင်ႉတိုၼ်းထိုင်ပၼ်ၸဝ်ႈသႅင်ႇၸဝ်ႈလၢၼ်ႉဝႃႈ ယႃႇပေဢဝ်တိုဝ်ႉတၢင်းၼႆႉသေၵေႃႈ ၶၼ်ၶိုၼ်ႈၶၼ်ၵုၼ်ႇၵႃႉတၢင်းၶၢႆ ပေႃးယဝ်ႉၵေႃႈ ယႃႇပေၵဵပ်းဝႆႉၵုၼ်ႇၵႃႉတၢင်းၶၢႆ ဢမ်ႇၼၼ်ၵေႃႈ လွင်ႈႁဵတ်းတၢင်းသၢင်ႈဢီႈသင်ၵေႃႈယဝ်ႉၶႃႈ တီႈဢၼ်တေၸၢင်ႈမီးၽွၼ်းတုမ်ႉယွၼ်ႈ တေႃႇၵူၼ်းဢၼ်မႃးသိုဝ်ႉဝႃႈသင်ဝႃႈၸိူဝ်းၼႆႉၼႆၶႃႈ။ သင်ၵူတ်ႇထတ်းထူပ်းႁၼ် လွင်ႈႁဵတ်းၽိတ်းၸိူဝ်းၼႆႉ ပေႃးဝႃႈၼႆၸိုင် ၸၢင်ႈၺႃးတူတ်ႈတၢမ်ႇၶွၵ်ႈထိုင် 7 ပီ မႂ်ငိုၼ်းထိုင် 140,000 ဝၢတ်ႇ ဢမ်ႇၼၼ်ၵေႃႈ တင်းၺႃးတၢမ်ႇၶွၵ်ႈလႄႈတင်းတၢမ်ႇမႂ်ငိုၼ်း ႁဵတ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ႁႂ်ႈႁွင်ႈၵၢၼ်ဢၼ်ပိူၼ်ႈႁွင်ႉဝႃႈ သုၼ်တမ်းရူင်းထမ်း ၸႄႈတွၼ်ႈလႄႈၸႄႈဝဵင်းၶႃႈၼႃႇ ပိုတ်ႇသဵၼ်ႈတၢင်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ တိူင်ႇၵၢဝ်ႇတိူင်ႇလၢတ်ႈလႆႈ သင်ၸိူဝ်ႉၼင်ႇဝႃႈ ၺႃးပိူၼ်ႈၶိုၼ်ႈၶၼ်ၵုၼ်ႇဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ တေဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈ ဢမ်ႇလႆႈႁပ်ႉလွင်ႈတိူဝ်ႉၶိူၵ်ႈႁႅင်းၼၼ်ႉၼႆ လူင်ပွင်ၸိုင်ႈၶဝ်တႄႉၵေႃႈ ပိူၼ်ႈၵေႃႈႁၢင်ႈႁႅၼ်းလုမ်းလႃးတူၺ်းထိုင်ပၼ်ၼၼ်ႉၶႃႈၼႃႇၼေႃႈ။ ဢမ်ႇႁူႉဝႃႈ ၼႂ်းပိုၼ်ႉတီႈဢၼ်ပီႈၼွင်ႉၶႃႈယူႇဢႃႇ ၼႂ်းဝၼ်းမိူဝ်ႈၼႆႉၶႃႈလူး ပဵၼ်ႁိုဝ်ပဵၼ်ႁႃၽွင်ႈ ၵုၼ်ႇၵႃႉတၢင်းၶၢႆၼႆႉ ၸွင်ႇပႃးၶိုၼ်ႈၶႃႈၼေႃႈ ၸွင်ႇလၢၵ်ႇလၢႆးဢီႈသင်မႃးၶႃႈႁိုဝ် ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈၼေႃႈ ပီႈၼွင်ႉၶႃႈ ယိၼ်းၸူမ်းၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ ႁမ်ႉလၢၵ်ႇလၢၵ်ႇလၢႆးလၢႆးဝႆႉၶႃႈၼႆႉၼႃႇ ပီႈၼွင်ႉႁဝ်းၶႃႈ။ ပဵၼ်ၵူၼ်းၾင်ႇတၢင်းမိူင်းႁူမ်ႈတုမ်ၼႆဝႃႈၼႆ မႃးသိုဝ်ႉၼမ်ႉမၼ်းႁေ ပိူၼ်ႈတူၺ်းဝႃႈ လၢၵ်ႇလၢၵ်ႇလၢႆးလၢႆး လိုၼ်းသုတ်းၵေႃႈ ၺႃးဢဝ်တၢင်းၽိတ်းၵႂႃႇ။ တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ၼႂ်းမိူင်းထႆးၼၼ်ႉၶႃႈ မီးၵႃးဢၼ်လုၵ်ႉၾင်ႇတၢင်းမိူင်းႁူမ်ႈတုမ်လမ်းၼိုင်ႈ မူၼ်ႉမႄးၶိုၼ်းထၢင်ၼမ်ႉမၼ်း ႁႂ်ႈမၼ်းယွႆႇယွႆႇႁေၵေႃႈ မႃးထႅမ်ၼမ်ႉမၼ်းၸၢၵ်ႈလႄႈ ၺႃးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႉၺွပ်းယဝ်ႉၼႆၶႃႈဢေႃႈ။ ၸဝ်ႈၼႃႈတီႈပလိၵ်ႈၶဝ်တႄႉၵေႃႈ တႅမ်ႈတၢင်ႇဝႆႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2026 ၼၼ်ႉဝႃႈ လႆႈႁၼ်ၵႃးလမ်းၼိုင်ႈ လုၵ်ႉတီႈတၢင်းၾင်ႇမိူင်းႁူမ်ႈတုမ် ၶၢမ်ႈလၢၼ်ႇၽၵ်းတူလႅၼ်လိၼ်သေၵေႃႈ ၶဝ်ႈၶဝ်ႈဢွၵ်ႇဢွၵ်ႇ လၢႆပွၵ်ႈလၢႆၵမ်းၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ မီးလွင်ႈထၢင်ႇထိူမ်သေ ၵူတ်ႇထတ်းတူၺ်းၼႆၸိုင် ၸင်ႇလႆႈႁူပ်ႉႁၼ်ထၢင်ၼမ်ႉမၼ်း ဢၼ်မႄးႁဵတ်းဝႆႉယွႆႇယွႆႇ တႃႇတေလႆႈသႂ်ႇၼမ်ႉမၼ်းလႆႈၼမ်ၼမ် ထႅမ်လႆႈထိုင် 227 လိတ်ႉၼႆၶႃႈဝႃႈ။ ပေႃးဝႃႈပဵၼ်ၵႃးယူဝ်းယူဝ်းတႄႉၵေႃႈ မၼ်းထႅမ်လႆႈ 30 ထိုင် 80 လိတ်ႉ ၵႃႈၼၼ်ႉၵူၺ်းၼၼ်ႉၼႃႇ။ လႆႈႁူႉဝႃႈ ၵူၼ်းႁေႃႈၵႃးၼၼ်ႉ မႃးသိုဝ်ႉၼမ်ႉမၼ်းၸၢၵ်ႈၾင်ႇတၢင်းမိူင်းထႆးသေ မိူဝ်းထွၵ်ႇဝႆႉတီႈၾင်ႇမိူင်းႁူမ်ႈတုမ် လၢႆႁွပ်ႈလၢႆၵမ်းၼႆၶႃႈဢေႃႈ။ ၽွင်းမိူဝ်ႈမီးပၼ်ႁႃၼမ်ႉမၼ်းၸၢၵ်ႈၸိူင်ႉၼင်ႇၼႆၼႆႉၼႆ ၸဝ်ႈၼႃႈတီႈၶဝ်ပိုၼ်ၽၢဝ်ႇဝႆႉဝႃႈ တေဢမ်ႇလႆႈသိုဝ်ႉၼမ်ႉမၼ်းလူၼ်ႉလိူဝ်ပႅင်ႇဢၼ်သေ ၸဝ်ႈၵဝ်ႇလူဝ်ႇလႆႈၸႂ်ႉတိုဝ်းၵႃႈၼၼ်ႉၵူၺ်း တေဢမ်ႇလႆႈသိမ်းၶင်ဝႆႉၼမ်ႉမၼ်းၸၢၵ်ႈၼႆသေလႄႈ ၸဝ်ႈၼႃႈတီႈၶဝ်ၸင်ႇတီႉၺွပ်းဢဝ်ၵူၼ်းႁေႃႈၵႃးသေ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ၼႂ်းပိုၼ်ႉတီႈသၢႆငၢႆငဝ်းလၢႆး တီႈပီႈၼွင်ႉႁဝ်းၶႃႈယူႇ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵႂႃႇတိူမ်းၼမ်ႉမၼ်းပဵၼ်ႁိုဝ်ၽွင်ႈ ၸွင်ႇလႆႈပႂ်ႉႁိုင်ၼင်ႇၵဝ်ႇၶႃႈ ၸွင်ႇၵူၼ်းၼမ် ၸွင်ႇၵူၼ်းၵိုၼ်းၶႃႈႁိုဝ် ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းဢၼ်ၼႆႉၵေႃႈ ပဵၼ်ၸႂ်ဢမ်ႇလီၶႃႈၼေႃႈ။ မၢင်ပွၵ်ႈမၢင်လႂ် ၽဝၸၢတ်ႈပၢၼ်ၵူၼ်းမိူင်းတႆးႁဝ်းဝႃႈ ၵူၼ်းမိူင်းႁူမ်ႈတုမ်ၼႆၵေႃႈ လီဢီးလူဝႆႉယူႇၶႃႈဢေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈဝူၼ်ႉသွၼ်ႇယဝ်ႉၼႆၶႃႈၼေႃႈ မၼ်းၵေႃႈလႆႈၶတ်းၸႂ်ၵူႈလၢႆးတၢင်းၶႃႈၼေႃႈ ပိူဝ်ႈတႃႇ ၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇႁႃႉ ပိူဝ်ႈတႃႇတေၸၢင်ႈယူႇလွတ်ႈၵႂႃႇလႆႈဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉၼင်ႇမိူင်းထႆးၼႆႉတႄႉ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ သမ်ႉပေႃးတေဢမ်ႇၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼၼ်ႉ လူင်ပွင်ၸိုင်ႈၶဝ်ပိူၼ်ႈသႂ်ႇဢဵၼ်သႂ်ႇႁႅင်းတႄႉတႄႉၶႃႈၼႃႇ ပိူဝ်ႈတႃႇၸွႆႈၵႄႈလိတ်ႈဝႃႈ ၸွႆႈၸတ်းၵၢၼ်ပၼ်ဝႃႈ ၸွႆႈႁၢင်ႈပၼ်ဝႃႈ ၸိူင်ႉၼႆၼႆၶႃႈ။ ၵူၺ်းၵႃႈဝႃႈ တွၼ်ႈတႃႇတီႈမိူင်းႁဝ်းၶႃႈလူး တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈၵေႃႈသမ်ႉဢွၵ်ႇပိူင်ဝႃႈ ၸိူင်ႉႁိုဝ်ၸိူင်ႉႁႃၽွင်ႈ ငဝ်းလၢႆးပဵၼ်ႁိုဝ်ၽွင်ႈ ႁဵတ်းၼႆၼႃႇၼေႃႈ။ မိူဝ်ႈဝႃးတႄႉၵေႃႈ လႆႈႁၼ်တၢင်းၾၢႆႇလူင်ပွင်ၸိုင်ႈ တီႈတၢင်းၾင်ႇမိူင်းႁူမ်ႈတုမ်ၵေႃႈ ဢွၵ်ႇၽိုၼ်လိၵ်ႈမႃးယူႇၽိုၼ်ၼိုင်ႈၶႃႈၼေႃႈ လွင်ႈဝႃႈ တေလႆႈႁေႃႈၵႃးဝၼ်းဝဵၼ်ႉဝၼ်းဝႃႈသင်ဝႃႈၸိူင်ႉၼႆ တေဢမ်ႇလႆႈႁေႃႈၵႃးၵူႈဝၼ်းဝၼ်း သင်ဝႃႈပဵၼ်ၵႃးယူဝ်းယူဝ်း လိူဝ်သေဝႃႈၵႃး EV ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ လႆႈႁပ်ႉၽွၼ်းတုမ်ႉယွၼ်ႈၵမ်းလဵဝ်ၼႆၶႃႈၼႃႇ။ သၢႆငၢႆငဝ်းလၢႆးၼႆႉ တေပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉ။ ပေႃးဝႃႈႁဝ်းမႃးတူၺ်းတႄႉ မၼ်းၵေႃႈယင်းတိုၵ်ႉလႅပ်ႈတေသုၵ်ႉသၵ်ႉဝႆႉယူႇၶႃႈၼႆႉၼႃႇ ပီႈၼွင်ႉႁဝ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းဢီႇရၢၼ်းၼႆႉၼႆႉ ၶဝ်ၵေႃႈသမ်ႉမီးဝႆႉပႃးၸုမ်းဢူၺ်းလီၶဝ် ႁဵတ်းၼႆၼႆႉ။ ၾၢႆႇၼိုင်ႈၵေႃႈ သမ်ႉၵဵဝ်ႇၶွင်ႈပႃးတင်းသႃႇသၼႃႇ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ပိူၼ်ႈယုမ်ႇယမ် ပိူၼ်ႈၼပ်ႉယမ်ၼႆႉ ၼပ်ႉယမ်တႄႉတႄႉဝႃႈဝႃႈ ၼပ်ႉယမ်သုတ်းႁူဝ်ၸႂ် ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး တီႈမိူင်းဢမေႇရိၵႃးၶႃႈလူး ပဵၼ်ႁိုဝ်ၽွင်ႈၼႆၶႃႈၼေႃႈ ၵေႃႈၶႂ်ႈသျႄးၼႄပၼ်ပီႈၼွင်ႉၶႃႈ ပေႃးတွၼ်ႈတွၼ်ႈၼိုင်ႈ။ ပေႃးဝႃႈမႃးတူၺ်းတီႈမိူင်းၼႆႉၼႆၶႃႈၼႃႇ ၽူႈယႂ်ႇၵူၼ်းလူင် ၽူႈၼမ်းဝၢၼ်ႈမိူင်းၼႆၶႃႈၼေႃႈ ႁဝ်းၶႃႈတေႁၼ်လႆႈဝႃႈ ပိူၼ်ႈမီးလွင်ႈဝၢင်းၽႅၼ်ပၼ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၶွင်ပိူၼ်ႈၼႆၶႃႈၼႃႇ။ ပဵၼ်ႁူဝ်ပီ ႁူဝ်သိပ်းပီ ပဵၼ်ႁူဝ်ပၢၵ်ႇပီ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ မိူဝ်ႈဝႃးၼႆႉၶႃႈၵေႃႈ လႆႈထွမ်ႇမႅၼ်ႈၺႃး ဢၼ်ပဵၼ်ၽူႈႁူႉၶဝ် ပိူၼ်ႈၵေႃႈၶႆႈၼႄၶႃႈၼေႃႈ ပိူၼ်ႈဝႃႈ တီႈမိူင်းဢမေႇရိၵႃးၼႆႉၶႃႈဝႃႈ ပဵၼ်သမ်ႉဝႃႈ မိူင်းလႂ် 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 ဢမ်ႇမီးဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈ မၼ်းၵေႃႈယူႇႁင်းမၼ်း ယင်းလႆႈၵႂႃႇထႅင်ႈပဵၼ်လၢႆပၢၵ်ႇပီလူးၵွၼ်ႇၼႆဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ တီႈမိူင်းဢမေႇရိၵႃးၼႆႉ ပိူၼ်ႈမီးဝႆႉၶူဝ်းႁႄႈၶူဝ်းတိုၼ်းဝႃႈသင်ဝႃႈၸိူင်ႉၼႆတင်းၼမ် ၵူၺ်းၵႃႈဝႃႈ ပိူၼ်ႈဢဝ်မႃးၸႂ်ႉဝႃႈၼႃႇ ပီႈၼွင်ႉ။ မိူၼ်ၼင်ႇမိူဝ်ႈပူၼ်ႉမႃးလႄႈသင် ၵူႈဝၼ်းၼႆႉလႄႈသင်ၼႆ မၢင်ပွၵ်ႈမၢင်လႂ် ပိူၼ်ႈၵေႃႈၵႂႃႇဢဝ်တၢင်ႇတီႈတၢင်ႇမိူင်း ဢမ်ႇၼၼ်ၵေႃႈ ၵႂႃႇသိုဝ်ႉတၢင်ႇတီႈတၢင်ႇတၢင်းမႃးၸႂ်ႉၸိူင်ႉၼႆ ၶူဝ်းႁႄႈၶူဝ်းတိုၼ်း ဢၼ်မီးဝႆႉတီႈမိူင်းပိူၼ်ႈတႄႉ ပိူၼ်ႈၵေႃႈဢမ်ႇလႃႇလီယႃႉ ပိူၼ်ႈဢမ်ႇလႃႇလီၶုတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈၼႂ်းလူၵ်ႈလုမ်ႈၾႃႉလူင်ၼႆႉ ၵူႈတီႈတီႈဢမ်ႇမီးယဝ်ႉၼႆၵေႃႈ တီႈမိူင်းၼႆႉၼႆႉ ယင်းမီးထႅင်ႈတင်းၼမ်လႄႈ ၸၢင်ႈပၼ်ၵၢၼ်ယူႇၵႂႃႇလႆႈထႅင်ႈၼႆႉ ပဵၼ်လၢႆပၢၵ်ႇပီလူးၵွၼ်ႇၼႆၶႃႈဝႃႈ။ ဢၼ်ၼႆႉၶႃႈ ယိၼ်းၽူႈႁူႉၶဝ်ပိူၼ်ႈဢုပ်ႇၵၼ်လႄႈၶႃႈ မႃးၶႆႈၼႄၵႂႃႇၶႃႈၼႃႇ ပီႈၼွင်ႉၶႃႈ။ လဵပ်ႈႁဵၼ်းၵႂႃႇၵမ်းဢိတ်းၵမ်းဢွတ်းၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၵေႃႈဢမ်ႇၸႂ်ႈလႄႈ မႃးဢၢမ်းပိူၼ်ႈၵေႃႈၼေႃႈ ၵေႃႈမႃးၶႆႈၼႄၼၼ်ႉၶႃႈၼႃႇ ဝႃႈလွင်ႈဝၢင်းၽႅၼ်ၶွင်ပိူၼ်ႈၼႆႉ ဝၢင်းၽႅၼ်ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။